ၶၢဝ်ႇ သိုၵ်းမၢၼ်ႈတိၼ်ႉယဝ်ႉဝႆႉလူတ်ႉၵႃးတၢင်ႇၵုၼ်ႇ တီႈဝဵင်းႁူဝ်ပူင်း ၼပ်ႉႁူဝ်ပၢၵ်ႇလမ်းဝႃႈၼႆ။ မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ်တင်းသဵင်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇၼႂ်းဝၼ်းထီႉ 27 လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ တွၼ်ႈၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈတိၼ်ႉယဝ်ႉဝႆႉလူတ်ႉၵႃးတၢင်ႇၵုၼ်ႇ တီႈဝဵင်းႁူဝ်ပူင်း ၼပ်ႉႁူဝ်ပၢၵ်ႇလမ်းၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ လူတ်ႉၵႃးတၢင်ႇၵုၼ်ႇ ဢၼ်လုၵ်ႉတၢင်းမိူင်းတႆးပွတ်းဢွၵ်ႇၶူင်း လတ်းမႃးထိုင်မိူင်းတႆးပွတ်းၸၢၼ်း တီႈဝဵင်းႁူဝ်ပူင်းၼၼ်ႉ သိုၵ်းမၢၼ်ႈတိၼ်ႉယဝ်ႉဝႆႉတင်းၼမ်။ ပူၼ်ႉမႃးမိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2025 ၼႆႉ လူတ်ႉၵႃးတၢင်ႇၵုၼ်ႇ ဢၼ်လုၵ်ႉတၢင်းမိူင်းတႆးပွတ်းဢွၵ်ႇၶူင်း တေႃႉတၢင်ႇၵုၼ်ႇမႃးၼၼ်ႉ ၺႃးသိုၵ်းမၢၼ်ႈဢဝ်ၶေႃႈဢၢင်ႈၵဵပ်းၶွၼ်ႇၼႆသေ တိၼ်ႉယဝ်ႉလူတ်ႉၵႃးလူင်သေ ၵႂႃႇဝႆႉၼႂ်းဝၢင်းႁူင်းႁဵၼ်းတပ်ႉသိုၵ်း ၽၢႆႇၶွမ်ႇပိဝ်ႇတႃႇလႄႈ ၽၢႆႇပၢႆးသႂ်ႇ ႁူဝ်ပူင်း မြို့ တပ်မတော် ကွန်ပျူတာနဲ့ နည်းပညာကျောင်း တီႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းဝႃႈၼႆ။ ၵူၼ်းႁေႃႈလူတ်ႉၵႃးတူၼ်ႈတီးၼမ်ႉၸၢင် လၢတ်ႈဝႃႈ ၶဝ်ပႂ်ႉဝႆႉတီႈႁိမ်းတူဝ်းၵဵတ်ႉ တီႈႁိမ်းသီႇလၵ်းၸိူဝ်းၼၼ်ႉ။ မေႃႇတေႃႇပီႇၵေႇၶဝ် သိုၵ်းမၢၼ်ႈၶဝ် ပႂ်ႉၺွပ်းၵႃးတၢင်ႇၵုၼ်ႇ ဢၼ်ၶိုၼ်ႈမႃးၼၼ်ႉၵမ်းလဵဝ်ယဝ်ႉ။ ဢၼ်ၺွပ်းဝႆႉၸိူဝ်းၼၼ်ႉၵေႃႈ ၶဝ်ၵႂႃႇဝႆႉတီႈတပ်ႉမၢၼ်ႈ တီႈႁူင်းႁဵၼ်းသိုၵ်း ကွန်ပျူတာနဲ့ နည်းပညာကျောင်း။ မိူဝ်ႈလဵဝ်တႄႉ ၵႃးဢၼ်လုၵ်ႉတၢင်းဝဵင်းတႃႈၶီႈလဵၵ်းမႃးၼၼ်ႉ ဢမ်ႇပေႃးႁၼ်ယဝ်ႉ။ ၵမ်ႈၽွင်ႈၵေႃႈ ငိၼ်းၶၢဝ်ႇမၼ်းၸွမ်းတၢင်းသေ ဢမ်ႇႁတ်းပူၼ်ႉမႃးထႅင်ႈၵေႃႈ မီးတင်းၼမ်ဢေႃႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈတိၼ်ႉယဝ်ႉလူတ်ႉၵႃးတၢင်ႇၵုၼ်ႇ ဢၼ်လုၵ်ႉတၢင်းမိူင်းတႆးပွတ်းဢွၵ်ႇၶူင်းမႃးၼၼ်ႉ ယွၼ်ႉတၢင်ႇၶူဝ်းၵုၼ်ႇမိူင်းထႆးလႄႈ သိုၵ်းမၢၼ်ႈၸင်ႇလႆႈတိၼ်ႉယဝ်ႉယိုတ်းဝႆႉၼႆ ၵူၼ်းႁေႃႈၵႃးၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၸဝ်ႈၶွင်လူတ်ႉၵႃးၵေႃႉၼိုင်ႈလၢတ်ႈဝႃႈ လူတ်ႉၵႃးဢၼ်ထုၵ်ႇတိၼ်ႉယဝ်ႉဝႆႉၼပ်ႉႁူဝ်ပၢၵ်ႇ ယၢမ်းလဵဝ် ၽၢႆႇတၢင်းၸဝ်ႈၵႃးၶဝ် ၵပ်းသိုပ်ႇတိတ်းတေႃႇသေ ပၼ်ငိုၼ်းသေ ၽၢႆႇသိုၵ်းမၢၼ်ႈၵေႃႈ ပွႆႇလူတ်ႉဢွၵ်ႇမႃးၶိုၼ်းၵေႃႈမီးယူႇ။ ၵူၺ်းၵႃႈ လူတ်ႉၵႃးလူင်ၸိူဝ်းၼႆႉ ၼွၵ်ႈလိူဝ်သေတီႈႁူင်းႁဵၼ်းသိုၵ်းမၢၼ်ႈယဝ်ႉ တၢင်ႇတီႈၵေႃႈ လႆႈႁၼ်ဢဝ်ၵႂႃႇဝႆႉထႅင်ႈမိူၼ်ၵၼ်။ တႃႇတေလႆႈလူတ်ႉၵႃးဢွၵ်ႇမႃးၶိုၼ်းၼၼ်ႉ တေလႆႈမေႃဢုပ်ႇမေႃလၢတ်ႈၵၼ်တင်းသိုၵ်းမၢၼ်ႈလႄႈ ၽၢႆႇၽွင်းငမ်းၶဝ်ၵွၼ်ႇ ၸင်ႇတေလႆႈဝႃႈၼႆ။ လိူဝ်ၼၼ်ႉ ၸွမ်းၼႂ်းသဵၼ်ႈတၢင်းမိူင်းတႆးပွတ်းၸၢၼ်းလႄႈ ပွတ်းဢွၵ်ႇၶူင်းၼႆႉ တႄႇဢဝ်ႁူဝ်ပီ 2025 ၼႆႉမႃး လူတ်ႉၵႃးတၢင်ႇၵုၼ်ႇ လူတ်ႉၵႃးတၢင်ႇၶူဝ်းၵုၼ်ႇ သႅၼ်းယႂ်ႇသႅၼ်းလဵၵ်ႉၸိူဝ်းၼႆႉ ထုၵ်ႇသိုၵ်းမၢၼ်ႈၵူတ်ႇထတ်းၸႅတ်ႈထၢမ်ႁၢဝ်ႈႁႅင်းမႃးလိူဝ်ၵူႈပွၵ်ႈဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈတိၼ်ႉယဝ်ႉဝႆႉလူတ်ႉၵႃးတၢင်ႇၵုၼ်ႇ တီႈဝဵင်းႁူဝ်ပူင်း ၼပ်ႉႁူဝ်ပၢၵ်ႇလမ်းၼႆႉၵေႃႈ မီးၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၸၢႆးၶွၼ်ၸဵင် တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။